မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း လႄႈ မႂ်ႇသုင် တႆးၵေႃႉတႆးသဵဝ်ႇၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၸိူဝ်းယူႇၼႂ်းမိူင်းတႆးလႄႈသင် ၸိူဝ်းယူႇၼႂ်းမိူင်းထႆးတင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၼႆႉၵေႃႈ ၶႃႈႁဝ်းၶႃႈ တေဢဝ် ၵဵဝ်ႇၵပ်းလွင်ႈတေႃႇဝတ်းတေႃႇဝႂ် ၸိူဝ်းဢၼ်တေႃႇဝတ်းတေႃႇဝႂ်ပႆႇယဝ်ႉၼၼ်ႉ တေလႆႈႁဵတ်းၸိူင်ႉႁိုဝ် တေလႆႈသိုပ်ႇႁဵတ်းၸိူင်ႉႁိုဝ်ၵႂႃႇၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈတၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းထီႉ 21 လိူၼ်ထီႉ 4 ပီ 2020 ဝၼ်းလိူၼ်ႁႃႈလပ်းၼႆႉၶႃႈၼေႃႈ။ ပူပ်ႉထူပ်းၺႃးတင်းၶႃႈႁဝ်း ၸၢႆးသႅၼ်မွင်း ထႅင်ႈၶိုၼ်းၼိုင်ႈၼႆႉၶႃႈၼေႃႈ။ ၶႃႈႁဝ်းၶႃႈ တေဢဝ် ၵဵဝ်ႇၵပ်းလွင်ႈဝတ်းဝႂ် လွင်ႈတေႃႇဝတ်းဝႂ် ၸိူဝ်းဢၼ်ပႆႇတေႃႇဝတ်းဝႂ်ယဝ်ႉၼၼ်ႉ တေမႃးလၢတ်ႈၼႄ ၸွမ်းၼင်ႇတီႈၶႃႈႁဝ်း လႆႈဢၢၼ်ႇၼႂ်းၶေႃႈမုၼ်းၼႆႉၶႃႈၼေႃႈ။ ဢေႃႈၶႃႈ ၶၢဝ်ႇမိူဝ်ႈဝၼ်းထီႉ 16 ဝၼ်း လိူၼ်ထီႉ 4 ပီ 2563 ၼႆႉၶႃႈၼေႃႈ။ ၼၢႆးသုၶျၢတ်ႉ ၽွၼ်းၶျၢႆး ဝိသဵတ်ႇၵုၼ်း ၼႆႉၶႃႈၼေႃႈ ဢထိပတီးၵုမ်ႇၵၢၼ်ၸတ်းႁႃငၢၼ်း ၼႆႉၶႃႈၼေႃႈ လႆႈလၢတ်ႈဝႆႉဝႃႈ ၼႆႉၶႃႈ ႁႅင်းၵၢၼ်ယၢၼ်မိူင်း ဢၼ်ဝတ်းဝႂ်တေမူတ်း ဝၼ်းထီႉ 31 လိူၼ်ထီႉ 3 2020 ထိုင် ဝၼ်းထီႉ 30 လိူၼ်ထီႉ 6 ပီ 2020 ၼၼ်ႉ ၼႆႉၶႃႈၼေႃႈ တင်းမူတ်းမီးယူႇ 1,266,351 ၵေႃႉ ၼႆႉၶႃႈၼေႃႈ။ ႁႅင်းၵၢၼ်ယၢၼ်မိူင်း တီႈဢၼ်တေလႆႈတေႃႇဝတ်းတေႃႇဝႂ်ၼၼ်ႉ တင်းမူတ်းမီးယူႇ 1,266,351 ၵေႃႉ ၼႆႉၶႃႈဢေႃႈ။ ၼႂ်းလၢၼ်ႉသွင်ၼႆႉ ပဵၼ်ၵူၼ်းၵမ်ႇပူးၶျႃး ပဵၼ်ၵူၼ်းၵမ်ႇပူးၶျႃး 213,461 ၵေႃႉ ၼႆႉၶႃႈၼေႃႈ။ ၵူၼ်းၵမ်ႇပူးၶျႃးၼႆႉ မီးယူႇ 213,461 ၵေႃႉ။ ၵူၼ်းမိူင်းလၢဝ်းသမ်ႉ မီးယူႇ 50,581 ၵေႃႉ ၼႆႉၶႃႈၼေႃႈ။ 50,581 ၵေႃႉ ၼႆႉၶႃႈၼေႃႈ ၵူၼ်းမိူင်းလၢဝ်း။ ၵူၼ်းမိူင်းမျၢၼ်ႇမႃႇ ၼၼ်ႉၵေႃႈ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၶႃႈၼေႃႈ ပႃးတင်းပီႈၼွင်ႉတႆးၶႃႈၼေႃႈ။ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉသမ်ႉ တင်းမူတ်းမီးယူႇ 1,002,309 ၵေႃႉ ၼႆႉၶႃႈၼေႃႈ။ 1,002,309 ၵေႃႉ။ ၵူၼ်းတီႈဢၼ်တေလႆႈတေႃႇဝတ်းတင်းသဵင်ႈၼႆႉ မီးယူႇ တီႈၶႃႈလၢတ်ႈမိူဝ်ႈၵႆႈၶႃႈၼေႃႈ တင်းမူတ်းမီးယူႇ 1,266,351 ၵေႃႉ။ ၵူၼ်း 1,260,000 ပၢႆၼႆႉ ၼႆႉၶႃႈၼေႃႈ ႁႅင်းၵၢၼ်ယၢၼ်မိူင်း ဢၼ်လႆႈၸၢႆႇၵႃႈထမ်းၼဵမ်း ၸိူဝ်းဢၼ်လႆႈၵႂႃႇၸၢႆႇၵႃႈထမ်းၼဵမ်း ၸိူဝ်းဢၼ်လႆႈၵႂႃႇၸၢႆႇတီႈသႅဝ်ႇဝႅၼ်ႇၶႃႈၼေႃႈ ၸိူဝ်းဢၼ်လႆႈၵႂႃႇၸၢႆႇတီႈသႅဝ်ႇဝႅၼ်ႇ လႆႈၸၢႆႇငိုၼ်းၵႃႈဝႂ်ဢၼုၺၢတ်ႈထမ်းငၢၼ်း လႄႈ ဝႂ်ဝီႇသႃႇႁဝ်းၶႃႈၼေႃႈ ဢၼ် 1 ပီၼၼ်ႉ လႄႈတင်းဝႂ်ပၵၢၼ် 1,000 ၼၼ်ႉၶႃႈၼေႃႈ။ ၵူၼ်းၸိူဝ်းဢၼ်လႆႈၵႂႃႇၸၢႆႇငိုၼ်းၸိူဝ်းၼႆႉဝႆႉၼၼ်ႉ မီးယူႇ 1,044,055 ၵေႃႉ ၼႆႉၶႃႈၼေႃႈ။ 1,044,055 ၵေႃႉ ၼႆႉၶႃႈၼေႃႈ တီႈဢၼ်လႆႈၵႂႃႇၸၢႆႇငိုၼ်းဝႆႉ။ ၸိူဝ်းဢၼ်လႆႈၵႂႃႇယိုၼ်ႈဝႂ် ตท. 2 ၸိူဝ်းဢၼ်လႆႈၵႂႃႇယိုၼ်ႈဝႂ် ตท. 2 ဝႆႉၼၼ်ႉ သမ်ႉမီးယူႇ 760,837 ၵေႃႉ ၼႆႉၶႃႈၼေႃႈ။ 760,837 ၵေႃႉ ၼႆႉၶႃႈၼေႃႈ။ ဢၼ်ၼႆႉ ၸိူဝ်းဢၼ်လႆႈယိုၼ်ႈဝႂ် ตท. 2 ဝႆႉၶႃႈၼေႃႈ။ သမ်ႉထႅင်ႈ ႁႅင်းၵၢၼ်ယၢၼ်မိူင်း ၸိူဝ်းဢၼ်လႆႈဝတ်းသီၶွင်ႇၶႃႈၼေႃႈ ၸိူဝ်းဢၼ်ၵႂႃႇႁဵတ်းဝႂ်ဢၼုၺၢတ်ႈထမ်းငၢၼ်းသေယဝ်ႉလႄႈ လႆႈဝႂ်ဢၼုၺၢတ်ႈထမ်းငၢၼ်းယဝ်ႉ လႆႈဝတ်းသီၶွင်ႇယဝ်ႉ ၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဝ်းၶႃႈလႆႈဝႂ်ဢၼုၺၢတ်ႈထမ်းငၢၼ်းယဝ်ႉ ဝီႇသႃႇမၼ်းၵေႃႈလႆႈလဵပ်ႈလွႆႉယဝ်ႉ ဝႂ်ပၵၼ်သုၶၽၢပ်ႈ ႁိုဝ်ဝႃႈ ပၵၼ် 1,000 ၵေႃႈ ႁဝ်းလႆႈၸၢႆႇမူတ်းယဝ်ႉၼႆၸိုင် ၵူၼ်းၸိူဝ်းဢၼ်လႆႈဝတ်းသီၶွင်ႇယဝ်ႉတူဝ်ႈၵႂႃႇလီငၢမ်းၼၼ်ႉ ၼႂ်းဝတ်းၼၼ်ႉ ပိူၼ်ႈတေတႅမ်ႈဝႆႉပၼ် ဢႃႇယုဝတ်း တေမီးထိုင် 2,565 ၶႃႈၼေႃႈ။ တေမီးထိုင် 2,565 ၶႃႈၼေႃႈ။ တႄႇဝႃႈ ဢၼ်ဝီႇသႃႇတီႈႁဝ်းၶႃႈလႆႈၵႂႃႇၼၼ်ႉသမ်ႉ မီးဢႃႇယုထိုင် 2,564 ၶႃႈၼေႃႈ 1 ပီ။ ဝႂ်ဢၼုၺၢတ်ႈထမ်းငၢၼ်းသမ်ႉ တေမီးဢႃႇယု 2 ပီၶႃႈၼေႃႈ။ ၸိူဝ်းဢၼ်လႆႈဝတ်းသီၶွင်ႇ ယဝ်ႉတူဝ်ႈၵႂႃႇလီငၢမ်းၼၼ်ႉၼႆႉၶႃႈ တင်းသဵင်ႈမီးယူႇ 710,358 ၵေႃႉ၊ 710,358 ၵေႃႉၼႆႉၶႃႈၼေႃႈ။ ၸိူဝ်းဢၼ်လႆႈဝတ်းသီၶွင်ႇလႄႈ ဢၼ်တေႃႇဝတ်း လႅပ်ႈလွႆႉယဝ်ႉယႂ်ႇလီငၢမ်းၼၼ်ႉ တိုၵ်ႉမီး 700,000 ပၢႆၵူၺ်းၼႆၶႃႈဢေႃႈ။ ၼႂ်းၼႆႉ ပဵၼ်ၵူၼ်းမိူင်းၵမ်ႇပူးၶျႃး ပဵၼ်ၵူၼ်းမိူင်းၵမ်ႇပူးၶျႃး 105,779 ၵေႃႉၼႆၶႃႈၼေႃႈ။ ၵူၼ်းမိူင်းၵမ်ႇပူးၶျႃး 105,779 ၵေႃႉ။ ၵူၼ်းမိူင်းလၢဝ်းသမ်ႉ တီႈဢၼ်လႆႈဝတ်းသီၶွင်ႇၵႂႃႇၼႆႉသမ်ႉ မီးယူႇ 28,541 ၵေႃႉၼႆၶႃႈဢေႃႈ။ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ လႄႈတင်းမိူင်းတႆးၶႃႈၼေႃႈ မိူင်းမၢၼ်ႈမိူင်းတႆး တီႈဢၼ်လႆႈဝတ်းသီၶွင်ႇ ယဝ်ႉတူဝ်ႈၵႂႃႇလီငၢမ်းၼႆႉ မီးယူႇ 576,038 ၵေႃႉၼႆၶႃႈၼေႃႈ။ 576,038 ၵေႃႉၼႆၶႃႈဢေႃႈ။ တီႈပဵၼ်ၵူၼ်းမိူင်းမျၢၼ်ႇမႃႇၶႃႈၼေႃႈ။ ၸိူဝ်းဢၼ်ပႆႇလႆႈထၢႆႇဝတ်းသီၶွင်ႇ ၸိူဝ်းဢၼ်ပႆႇလႆႈဝႆႉဢၼုၺၢတ်ႈထမ်းငၢၼ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ ယေႃးၵႃႇတၢင်းပဵၼ်ၶူဝ်ႇဝိတ်ႉ 19 ၼႆႉ ဢွၵ်ႇမႃးသေ ၸိူဝ်းဢၼ်ၵႂႃႇတေႃႇဝတ်းတေႃႇဝႆႈ ပႆႇယဝ်ႉတူဝ်ႈလီငၢမ်း ၸိူဝ်းဢၼ်ပႆႇလႆႈဝတ်းသီၶွင်ႇ ၸိူဝ်းဢၼ်ပႆႇလႆႈဝီႇသႃႇ ယဝ်ႉတူဝ်ႈလီငၢမ်းၼၼ်ႉ ယင်းမီးထႅင်ႈတင်းၼမ်ၼႆၶႃႈၼေႃႈ။ ယင်းမီးထႅင်ႈယူႇ 555,993 ၵေႃႉၼႆၶႃႈၼေႃႈ။ ၸိူဝ်းဢၼ်တေႃႇဝတ်းတေႃႇဝႆႈ ပႆႇယဝ်ႉယႃႇလီငၢမ်း ၸိူဝ်းဢၼ်ပႆႇလႆႈဝတ်းသီၶွင်ႇ ၸိူဝ်းဢၼ်ပႆႇလႆႈဝီႇသႃႇ 1 ပီ ၸိူဝ်းဢၼ်ပႆႇလႆႈဝႆႉဢၼုၺၢတ်ႈထမ်းငၢၼ်း 2 ပီၼၼ်ႉ ယင်းၵိုတ်းလိူဝ်ယူႇ 555,993 ၵေႃႉၼႆၶႃႈၼေႃႈ။ 555,993 ၵေႃႉၼႆၶႃႈဢေႃႈ။ တီႈဢၼ်ၵႂႃႇတေႃႇဝတ်းတေႃႇဝႆႈ ပႆႇယဝ်ႉတူဝ်ႈလီငၢမ်းၼၼ်ႉၶႃႈၼေႃႈ ၵိုတ်းယူႇထႅင်ႈ 500,000 ပၢႆၶႃႈၼေႃႈ။ ၼႂ်း 500,000 ပၢႆၼႆႉ တေပဵၼ်ၵူၼ်းမိူင်းၵမ်ႇပူးၶျႃးႁေ ၵူၼ်းမိူင်းလၢဝ်းႁေ တင်းၵူၼ်းမိူင်းမျၢၼ်ႇမႃႇ ၵူၼ်းမိူင်းမၢၼ်ႈ ၵူၼ်းမိူင်းတႆးၶႃႈၼေႃႈ။ ဢေႃႈၶႃႈ ၵိုတ်းယူႇ 500,000 ပၢႆၼႆၶႃႈဢေႃႈ။ ဝၢႆးသေ ၸဝ်ႈၼႃႈတီႈသမ်ၼၵ်းငၢၼ်းၸတ်းႁႃငၢၼ်း လႆႈဢုပ်ႇတူၵ်းလူင်းၵၼ် မိူဝ်ႈဝၼ်းထီႉ 15 လိူၼ်ထီႉ 4 ပီ 2563 ၼႆၶႃႈၼေႃႈ။ မိူဝ်ႈပူၼ်ႉမႃး 4-5 ဝၼ်းၼႃႇၶႃႈၼေႃႈ။ ၸဝ်ႈၼႃႈတီႈသမ်ၼၵ်းငၢၼ်းၸတ်းႁႃငၢၼ်းလႄႈ လူင်ပွင်ၸိုင်ႈမိူင်းထႆးၶႃႈၼေႃႈ ပိူၼ်ႈလႆႈဢုပ်ႇဢူဝ်းၵၼ်သေ ယွၼ်ႉပိူဝ်ႈယေႃးၵႃႇတၢင်းပဵၼ်ၶူဝ်ႇဝိတ်ႉ 19 ၼႆႉသေၼႆဝႃႈ ဢမ်ႇၸၢင်ႈၵႂႃႇမႃးလႄႈ တေပၼ်ဢၶႂၢင်ႉတေႃႇဝတ်းထိုင် တၢင်းမိူင်းထႆး တေပၼ်ဢၶႂၢင်ႉႁဝ်း တေပၼ်ဢၶႂၢင်ႉ ၵူၼ်းၸိူဝ်းဢၼ်ၵႂႃႇတေႃႇဝတ်းတေႃႇဝႆႈပႆႇယဝ်ႉၼၼ်ႉ တၢင်းမိူင်းထႆးပိူၼ်ႈတေပၼ်ဢၶႂၢင်ႉထႅင်ႈ တေႃႇထိုင်ဝၼ်းထီႉ 30 လိူၼ်ထီႉ 11 ပီ 2563 ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ဝၼ်းထီႉ 30 လိူၼ် 11 ပီ 2020 ၼႆၶႃႈၼေႃႈ။ ပီ 2020 ၼႆႉ ပိူၼ်ႈတေပၼ်ဢၶႂၢင်ႉႁဝ်းၶႃႈ တေႃႇထိုင်ၼၼ်ႉၼႆၶႃႈၼေႃႈ။ ၸိူဝ်းဢၼ်ပႆႇတေႃႇဝတ်းတေႃႇဝႆႈယဝ်ႉၼၼ်ႉ ပိူၼ်ႈတေပၼ်ဢၶႂၢင်ႉထိုင်ၼၼ်ႉၼႆၶႃႈၼေႃႈ။ တႄႇဝႃႈ ၸိူဝ်းဢၼ်ပႆႇၵႂႃႇတေႃႇဝတ်းတေႃႇဝႆႈယဝ်ႉၼႆႉ သင်ၸိူဝ်ႉဝႃႈ ဢမ်ႇလႆႈယိုၼ်ႈလၢႆးၸိုဝ်ႈဝႆႉၼႆတႄႉၵေႃႈ ဢမ်ႇလႆႈၶႃႈၼေႃႈ။ ၼႂ်းၼႆႉ တေလႆႈပဵၼ်ၵူၼ်းၵေႃႉဢၼ်လႆႈယိုၼ်ႈလၢႆးၸိုဝ်ႈဝႆႉ မိူၼ်ၸိူင်ႉၼင်ႇ ၼဵမ်းလိပ်ႉၼႆ တီႈၶဝ်ဝႃႈၶႃႈၼေႃႈ။ ၵူၼ်းၸိူဝ်းဢၼ်လႆႈယိုၼ်ႈဝႆႉလၢႆးၸိုဝ်ႈဝႆႉ ဝႆႉၼဵမ်းလိပ်ႉဝႆႉၼၼ်ႉ တေႃႇဝတ်းၵႂႃႇလွႆးလွႆးၵေႃႈလႆႈ။ ပိူၼ်ႈတေပၼ်ဢၶႂၢင်ႉတေႃႇထိုင် ဝၼ်းထီႉ 30 လိူၼ်ထီႉ 11 ပီ 2563 2563 ၼႆၶႃႈၼေႃႈ။ ပိူၼ်ႈတေ တေႃႈလဵဝ်ၵေႃႈ တင်းတိုၵ်ႉပဵၼ်လိူၼ်ထီႉ 4 ၶႃႈၼေႃႈ။ လိူၼ်ထီႉ 5 လိူၼ် 6 လိူၼ် 7 လိူၼ် 8 လိူၼ် 9 လိူၼ် 10 လိူၼ်ထီႉ 11 တင်းၵိုတ်းယူႇထႅင်ႈ 7 လိူၼ်ၵွၼ်ႇၶႃႈၼေႃႈ။ ပိူၼ်ႈတေပၼ်ဢၶႂၢင်ႉႁဝ်းၶႃႈ ၸိူဝ်းဢၼ်ၵႂႃႇယိုၼ်ႈလၢႆးၸိုဝ်ႈဝႆႉသေ ၵႂႃႇတေႃႇဝတ်းတေႃႇဝႆႈ ပႆႇယဝ်ႉတူဝ်ႈလီငၢမ်းၼၼ်ႉ ပိူၼ်ႈတေပၼ်ဢၶႂၢင်ႉတေႃႇထိုင်ၼၼ်ႉထႅင်ႈ။ သင်ၸိူဝ်ႉဝႃႈ ၼႂ်းၶၢဝ်းယၢမ်းၼႆႉ ဝီႇသႃႇႁဝ်းၶႃႈမူတ်းၵႂႃႇ ဝႂ်ဢၼုၺၢတ်ႈထမ်းငၢၼ်းႁဝ်းၶႃႈၵေႃႈမူတ်းၵႂႃႇ ပေႃးၼႆၸိုင် ႁဝ်းၶႃႈလူဝ်ႇလႆႈဢဝ်ဝႂ်ၼဵမ်းလိပ်ႉ ဝႂ်ယိုၼ်ႈလၢႆးၸိုဝ်ႈၶႃႈၼေႃႈ၊ ဝႂ်လၢႆးၸိုဝ်ႈ ဝႂ်ၼဵမ်းလိပ်ႉ တီႈဢၼ်ႁဝ်းၶႃႈၵႂႃႇယိုၼ်ႈဝႆႉတီႈသမ်ၼၵ်းငၢၼ်းၸတ်းႁႃငၢၼ်းၼၼ်ႉ ဢဝ်ဝႂ်ၼဵမ်းလိပ်ႉၼၼ်ႉႁေ တင်းထႅင်ႈပၢတ်ႉသပွတ်ႉႁဝ်းၶႃႈၼၼ်ႉ ဢဝ်သႂ်ႇၸွမ်းၵၼ်ဝႆႉၼႆၶႃႈၼေႃႈ။ ပေႃးဝႃႈႁဝ်းၵႂႃႇတႃႈၵႂႃႇတၢင်း ၵႂႃႇႁဵတ်းၵၢၼ်ႁဵတ်းငၢၼ်းၼႆ ပေႃးဝႃႈၸဝ်ႈၼႃႈတီႈပိူၼ်ႈထၢမ်ၼႆၵေႃႈ ႁဝ်းၶႃႈဢဝ်ဢၼ်ၼႆႉၼႄဝႆႉၵွၼ်ႇၼႆၵေႃႈလႆႈၼႆၶႃႈဢေႃႈ။ ႁဝ်းၶႃႈ ယွၼ်ႉပိူဝ်ႈဝႃႈ တေႃႈလဵဝ်ၼႆႉ ၵႂႃႇတေႃႇဝတ်းတေႃႇဝႆႈပႆႇလႆႈ ၵႂႃႇတေႃႇဝီႇသႃႇပႆႇလႆႈၼႆၶႃႈလႄႈ တေလႆႈၸႂ်ႉဝႂ်ဢၼ်ၼႆႉထႃႈၵေႃႈလႆႈယူႇၼႆၶႃႈၼေႃႈ။ ဢၼ်ၼႆႉ သင်ၸိူဝ်ႉဝႃႈ ႁဝ်းၶႃႈတေႃႇဝတ်းတေႃႇဝႆႈပႆႇယဝ်ႉ ႁဝ်းၶႃႈတေႃႇဝီႇသႃႇၵေႃႈပႆႇယဝ်ႉၼႆ မိူၼ်ၸိူင်ႉၼင်ႇ ဝီႇသႃႇႁဝ်းၶႃႈမူတ်းၵႂႃႇယဝ်ႉ လွင်ႈလၢႆးငၢၼ်းတူဝ် 90 ဝၼ်းၼႆႉၵေႃႈ ႁဝ်းၶႃႈဢမ်ႇတၢပ်ႈလူဝ်ႇၵႂႃႇလၢႆးငၢၼ်းၵေႃႈလႆႈၶႃႈၼေႃႈ။ ဢၼ်ၼႆႉပဵၼ်ၵူၼ်းၸိူဝ်းဢၼ်ၵႂႃႇတေႃႇဝတ်းတေႃႇဝႆႈပႆႇယဝ်ႉၶႃႈၼေႃႈ။ ၵူၼ်းၸိူဝ်းဢၼ်ၵႂႃႇတေႃႇဝတ်းတေႃႇဝႆႈပႆႇယဝ်ႉၼၼ်ႉ လွင်ႈတီႈဢၼ်ပိူဝ်ႈဝႃႈ ဝီႇသႃႇႁဝ်းမူတ်းယဝ်ႉလႄႈ ႁဝ်းၶႃႈဢမ်ႇၸၢင်ႈႁဵတ်းႁိုဝ် ဝႂ်လၢႆးငၢၼ်းတူဝ် 90 ဝၼ်းၵေႃႈ ႁဝ်းၶႃႈဢမ်ႇတၢပ်ႈလူဝ်ႇၵႂႃႇလၢႆးငၢၼ်းၵေႃႈလႆႈ၊ ႁဝ်းၶႃႈတေဢမ်ႇၽိတ်းပၵ်းပိူင် ၸဝ်ႈၼႃႈတီႈပိူၼ်ႈၵေႃႈ တေဢမ်ႇမၢပ်ႇမႆ တေဢမ်ႇယွၼ်းၵိၼ်ငိုၼ်းႁဝ်းၼႆၶႃႈၼေႃႈ။ တႄႇဝႃႈ ၵူၼ်းၸိူဝ်းဢၼ်ၵႂႃႇတေႃႇဝတ်းတေႃႇဝႂ်ယဝ်ႉ တူဝ်ႈလီငၢမ်း ဢၼ်လႆႈဝတ်းသီၶွင်ႇယဝ်ႉၵႂႃႇ ဢၼ်လႆႈဝီႇသႃႇလဵပ်ႈလွႆႉယဝ်ႉၼၼ်ႉတႄႉ လူဝ်ႇလႆႈၵႂႃႇလၢႆးငၢၼ်းတူဝ် သင်ၸိူဝ်ႉဝႃႈတဵမ် 90 ဝၼ်းၼႆၵေႃႈ လူဝ်ႇလႆႈၵႂႃႇလၢႆးငၢၼ်းတူဝ် ယႃႇပေပၼ်မၼ်းၶၢတ်ႇၼႆၶႃႈၼေႃႈ။ ဢၼ်ၼႆႉႁဝ်းၶႃႈ ယႃႇပေပၼ်မၼ်းၶၢတ်ႇ၊ ပေႃးၶၢတ်ႇၼႆၵေႃႈ ႁဝ်းၶႃႈတေလူၼ်ႉပပ်ႉမိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ၶၢဝ်ႇငၢဝ်းၼႆႉ ဢွၵ်ႇမႃးမိူဝ်ႈဝၼ်းထီႉ 16 လိူၼ်ထူၼ်ႈ 4 ပီ 2563 ၼႆႉၶႃႈၼေႃႈ။ ၶႃႈႁဝ်းၶႃႈ လႆႈဢၢၼ်ႇတီႈၼႂ်းၶေႃႈမုၼ်းသေယဝ်ႉလႄႈ ဢဝ်မႃးမွၵ်ႇလၢတ်ႈၼႄ တႆးၵေႃႉတႆးသဵဝ်ႇၶဝ်လႄႈ ပီႈပီႈၼွင်ႉၼွင်ႉႁဝ်းၶဝ် ၸိူဝ်းဢၼ်ၵႂႃႇတေႃႇဝတ်းတေႃႇဝႂ်ပႆႇယဝ်ႉ တူဝ်ႈလီငၢမ်းၸိူဝ်းၼၼ်ႉၼႆႉ ႁႂ်ႈပေႃးႁူႉတူဝ်ႈၵၼ်ၵႂႃႇၼႆႉၶႃႈၼေႃႈ။ ၼႂ်းမိူင်းထႆးတႄႉၵေႃႈ လႆႈယိၼ်းၶၢဝ်ႇဝႃႈ တိုၵ်ႉလႆႈယိၼ်းၶၢဝ်ႇဝႃႈၶႃႈၼေႃႈ ပိူၼ်ႈတေပိုတ်ႇလၢၼ်ႇပၼ် ဝၼ်းထီႉ 30 လိူၼ်ထူၼ်ႈ 4 ပီ 2563 ပိူၼ်ႈတေပိုတ်ႇပၼ်ၼႆႉ တေပိုတ်ႇပၼ်တႄႉ ဢမ်ႇပိုတ်ႇပၼ်တႄႉ ဢၼ်ဝႃႈၼၼ်ႉၵေႃႈ ပႆႇၸၢင်ႈလၢတ်ႈ။ တေႃႈလဵဝ်ၼႆႉ ယွၼ်ႉပိူဝ်ႈဝႃႈ ယွၼ်ႉပိူဝ်ႈငဝ်းလၢႆးယေႃးၵႃႇတၢင်းပဵၼ် ၶူဝ်ႇဝိတ်ႉ 19 ၼႆႉ တၢင်းမိူင်းထႆးၵေႃႈ သမ်ႉၽိူမ်ႉၶိုၼ်ႈမႃးယူႇ ၵူႈဝၼ်းၵူႈဝၼ်း ဝၼ်း 40-50 မၢင်ဝၼ်းၵေႃႈပဵၼ် 100။ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇလႄႈ ၼႂ်းမိူင်းတႆးၼႆႉၵေႃႈ ၵူၼ်းၸပ်းယေႃးၵႃႇတၢင်းပဵၼ်ၵေႃႈ ၽိူမ်ႉၶိုၼ်ႈမႃးတိၵ်းတိၵ်း။ မိူဝ်ႈၼႆႉၵေႃႈ တီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ မီး 119 ၵေႃႉယဝ်ႉၼႆၶႃႈၼေႃႈ။ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ တင်းမူတ်းၶႃႈၼေႃႈ ပႃးတင်းမိူင်းတႆး မီး 119 ၼႆၶႃႈၼေႃႈ။ ၼႂ်းမိူင်းတႆးသမ်ႉမီး ႁူၵ်းၵေႃႉယဝ်ႉၼႆၶႃႈဢေႃႈ။ ၼႂ်းမိူင်းတႆးၼႆႉ မီးႁူၵ်းၵေႃႉယဝ်ႉ၊ မီးတွင်ႇၵျီးၵေႃႉၼိုင်ႈ၊ ၵျွၵ်ႉမႄးၵေႃႉၼိုင်ႈ လႄႈ တၢင်းမိူင်းၽႅတ်ႈၼႆၶႃႈၼေႃႈ၊ တၢင်းတႃႈၶီႈလဵၵ်းၼႆၶႃႈဢေႃႈ၊ ၵႆႉတႃႈၶီႈလဵၵ်းၼႆႉၵေႃႈ ၽိူမ်ႉၶိုၼ်ႈမႃးထႅင်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈၼၼ်လႄႈ ယွၼ်းႁႂ်ႈပီႈပီႈၼွင်ႉၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵႂႃႇလႂ်မႃးလႂ်ၼႆၵေႃႈ ႁႂ်ႈၽၢင်ႉသတိၵၼ် ႁႂ်ႈလုမ်းလႃးတူဝ် ပၢႆးယူႇလီၽႂ်မၼ်း ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ တေၵႂႃႇတေပႆ တေႃႈ မိူၼ်ၸိူင်ႉၼင်ႇၶႃႈႁဝ်းဝႃႈမိူဝ်ႈၵႆႈၶႃႈၼေႃႈ၊ တၢင်းမိူင်းထႆးၼႆႉ ပိူၼ်ႈတေပိုတ်ႇပၼ် ဝၼ်းထီႉ 30 လိူၼ်ထူၼ်ႈ 4 ပီ 2563 ၼႆသေတႃႉၵေႃႈ သင်ၸိူဝ်ႉဝႃႈ ၶၢဝ်ႇငၢဝ်း ယေႃးၵႃႇတၢင်းပဵၼ်ၼႆႉ တိုၵ်ႉႁၢဝ်ႈႁႅင်းယူႇၼႆၵေႃႈ ပိူၼ်ႈတေဢမ်ႇပိုတ်ႇပၼ်ၼႆၵေႃႈ ၸၢင်ႈပဵၼ်လႆႈၼႆၶႃႈၼေႃႈ။ ပိူၼ်ႈတေဢမ်ႇပိုတ်ႇပၼ်ၼႆၵေႃႈ ၸၢင်ႈပဵၼ်လႆႈၶႃႈ။ တေႃႈလဵဝ်ၼႆႉ မိူၼ်ၸိူင်ႉၼင်ႇတီႈၼႂ်းမိူင်းတႆးၵေႃႈ ၼႂ်းမိူင်းတႆးပတ်းပိုၼ်ႉၶႃႈၼေႃႈ ပိူၼ်ႈၵေႃႈ ဢမ်ႇပၼ်လႄႇၵၢင်ၶမ်ႈၵၢင်ၶိုၼ်း 10 မူင်းၵၢင်ၶိုၼ်း ထိုင် 4 မူင်းၵၢင်ၼႂ်ၼႆႉ ပိူၼ်ႈဢမ်ႇပၼ်ၵႂႃႇတၢင်းလႂ်ၼႆ မၢင်ၵေႃႉၵေႃႈတေႁူႉ မၢင်ၵေႃႉၵေႃႈတေပႆႇႁူႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇတီႈၼႂ်းမိူင်းထႆးၵေႃႈ မိူၼ်ၵၼ်ၶႃႈၼေႃႈ၊ 10 မူင်းၵၢင်ၶိုၼ်း ထိုင် 4 မူင်းၵၢင်ၼႂ် ၵႂႃႇတၢင်းလႂ်ၵေႃႈဢမ်ႇလႆႈၼႆၶႃႈၼေႃႈ။ ပေႃးၵႂႃႇၵေႃႈ တေၽိတ်းပၵ်းပိူင် တေၺႃးတၢမ်ႇၶွၵ်ႈ တေၺႃးတၢမ်ႇငိုၼ်းမိူၼ်ၵၼ်ၼႆၶႃႈဢေႃႈ။ တေႃႈလဵဝ်ၼႆႉ မိူၼ်ၼင်ႇ လူတ်ႉၵႃး တၢင်ႇၵူၼ်း ၵႂႃႇၵႂႃႇမႃးမႃး ႁိူဝ်းမိၼ် မိူၼ်ၸိူင်ႉလုၵ်ႉတႃႈၶီႈလဵၵ်း မိူဝ်းတွင်ႇၵျီးႁိုဝ် လုၵ်ႉတႃႈၶီႈလဵၵ်း မိူဝ်းႁၢႆးႁူဝ်းႁိုဝ် လုၵ်ႉတႃႈၶီႈလဵၵ်း မိူဝ်းလႃႈသဵဝ်ႈႁိုဝ်ၼႆ ၸိူဝ်းၼႆႉၵေႃႈဢမ်ႇလႆႈ။ မိူၼ်ၸိူင်ႉၼင်ႇ လႅင်းၵႃး တီႈဢၼ်ႁဝ်းၶႃႈၵႆႉၶီႇမိူဝ်းႁိူၼ်း မိူၼ်ၸိူင်ႉၼင်ႇ ႁဝ်းၶႃႈၶီႇၵုင်းထဵပ်ႈမႃးၵဵင်းမႂ်ႇ ၶီႇၵုင်းထဵပ်ႈမႃးလႃႈ မႃး မႄႈသၢႆ ၶီႇၵဵင်းမႂ်ႇၵႂႃႇမႄႈသၢႆ ၸိူဝ်းၼႆႉ လူတ်ႉၵႃးၸိူဝ်းၼႆႉၵေႃႈ ပိူၼ်ႈယင်းပႆႇပၼ်ၵႂႃႇ ပိူၼ်ႈပိၵ်ႉပႅတ်ႈ ၵူႈၸင်ႇဝတ်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ လမ်းပုၼ်း တေမႃးၵဵင်းမႂ်ႇၵေႃႈဢမ်ႇလႆႈ။ မိူၼ်ၸိူင်ႉၼင်ႇ ႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ တီႈဝဵင်းႁဝ်းၶႃႈ တီႈဝဵင်းလၢႆးၶႃႈၶႃႈၼေႃႈ ၵူၼ်းၼႂ်းဝဵင်း တေၵႂႃႇဝၢၼ်ႈၼွၵ်ႈၵေႃႈဢမ်ႇလႆႈ၊ ၵူၼ်းဝၢၼ်ႈၼွၵ်ႈ တေမႃးၶၢႆၽၵ်းၼႂ်းဝဵင်းၵေႃႈဢမ်ႇလႆႈၼႆ မိူၼ်ၵၼ်ၶႃႈၼေႃႈ။ တီႈၼႂ်းမိူင်းၵဵင်းမႂ်ႇၼႆႉၵေႃႈ မိူၼ်ၵၼ်ၶႃႈ။ ၵူၼ်း ၸၢဝ်းၶဝ် တီႈဢၼ်ယူႇၼိူဝ်လွႆၸိူဝ်းၼၼ်ႉၼႆၵေႃႈ တႃႇတေလူင်းမႃးၶၢႆၽၵ်းတီႈၼႂ်းဝဵင်းၼႆၵေႃႈ ပိူၼ်ႈဢမ်ႇပၼ်မႃး။ ၵူၼ်းၸိူဝ်းဢၼ်မီးယူႇတီႈၼႂ်းဝဵင်းၼႆႉ တေၵႂႃႇလႄႇၼႂ်းထိူၼ်ႇ တေၵႂႃႇလႄႇၼႂ်းဝၢၼ်ႈ ဢၼ်မီးယူႇၼိူဝ်လွႆၸိူဝ်းၼႆႉၵေႃႈ ပိူၼ်ႈဢမ်ႇပၼ်ၵႂႃႇၶႃႈၼေႃႈ။ တေႃႈလဵဝ်ၼႆႉ ဢမ်ႇဝႃႈ ၸွမ်းဝၢၼ်ႈၼွၵ်ႈၼႃးပၢင်ႇ ဢမ်ႇဝႃႈၼႂ်းၶူဝ်းၼႂ်းဝဵင်း ဢမ်ႇဝႃႈၼႂ်းဝၢၼ်ႈၼႂ်းမိူင်း ၵူႈတီႈၵူႈတၢင်းၼႆႉ ပိူၼ်ႈဢွၼ်ၵၼ်ၵူဝ်ၼႆၶႃႈၼေႃႈ၊ ပိူၼ်ႈဢွၼ်ၵၼ်ၵူဝ်တႄႉတႄႉၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ယွၼ်ႉပိူဝ်ႈဝႃႈ ပဵၼ်ဝၼ်းထီႉ 21 လိူၼ်ထူၼ်ႈ 4 ပီ 2563 ၼႆၶႃႈလႄႈ တီႈၼႂ်းမိူင်းထႆးၵေႃႈ ၵူၼ်းဢၼ်ၸပ်းယေႃးၵႃႇတၢင်းပဵၼ် ၶူဝ်ႇဝိတ်ႉ 19 ၼႆႉ မီးထိုင် 2811 ၵေႃႉ၊ ၵူၼ်းဢၼ်ယူတ်းယႃသေလႄႈ ႁၢႆၵႂႃႇၼၼ်ႉ ယူတ်းယႃသေလႄႈ ႁၢႆၵႂႃႇၼၼ်ႉ မီးယူႇ 2108 ၵေႃႉ။ ၸိူဝ်းဢၼ်တိုၵ်ႉယႃတူဝ်ယူႇသမ်ႉ မီးယူႇ 655 ၵေႃႉ၊ ၸိူဝ်းဢၼ်တၢႆၵႂႃႇသမ်ႉ မီးယူႇ 48 ၵေႃႉၼႆၶႃႈၼေႃႈ။ တီႈၼႂ်းမိူင်းထႆးၼႆႉ တၢႆၵႂႃႇ 48 ၵေႃႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႂ်းၵမ်ႇၽႃႇၼႆႉၶႃႈၼေႃႈ၊ ဢေႃႈ ၼိူဝ်ၵမ်ႇၽႃႇၼႆႉ မိူဝ်ႈၼႆႉ ဝၼ်းထီႉ 21 လိူၼ်ထူၼ်ႈ 4 ပီ 2563 ၵူၼ်းၸိူဝ်းဢၼ်ၸပ်းတၢင်းပဵၼ်ယေႃးၵႃႇ ၶူဝ်ႇဝိတ်ႉ 19 ၼႆႉ တင်းသဵင်ႈမီးယူႇ 2,473,209 ၵေႃႉၼႆၶႃႈၼေႃႈ။ ၵူၼ်းၸိူဝ်းဢၼ် ယူတ်းယႃသေလႄႈ ႁၢႆၵႂႃႇၼၼ်ႉသမ်ႉ မီးယူႇ 646,012 ၵေႃႉ။ ၵူၼ်းၸိူဝ်းဢၼ်ၸပ်းယေႃးၵႃႇတၢင်းပဵၼ်သေလႄႈ ဢၼ်လႆႈတၢႆၵႂႃႇသမ်ႉ မီးယူႇ 1,000,042 ၵေႃႉၼႆၶႃႈဢေႃႈ။ မိူင်းဢၼ်တၢႆၼမ်သေပိူၼ်ႈသမ်ႉ ဢေႃႈ မိူင်းဢၼ်ၸပ်းယေႃးၵႃႇၼမ်သေပိူၼ်ႈ လႄႈ ဢၼ်တၢႆၼမ်သေပိူၼ်ႈၼၼ်ႉ ၼိုင်ႈ ပဵၼ်မိူင်းဢမေႇရိၵၢၼ်ႇၼႆၶႃႈၼေႃႈ။ မိူင်းဢမေႇရိၵၢၼ်ႇၼႆႉ ၵူၼ်းၸပ်းယေႃးၵႃႇတၢင်းပဵၼ် မီးယူႇ 784,326 ၵေႃႉ။ ၵူၼ်းဢၼ်တၢႆ မီးယူႇ 42,094 ၵေႃႉ။ မိူၼ်ၼင်ႇၼႂ်းမိူင်းသပဵၼ်ႇ ၵူၼ်းၸပ်းယေႃးၵႃႇတၢင်းပဵၼ် မီးယူႇ 200,210 ၵေႃႉ၊ ၵူၼ်းတၢႆ 20,852 ၵေႃႉ။ ၼႂ်းမိူင်းဢီႇတလီႇ ၵူၼ်းၸပ်းယေႃးၵႃႇတၢင်းပဵၼ် 181,228 ၵေႃႉ၊ ၵူၼ်းဢၼ်တၢႆၵႂႃႇသမ်ႉမီး 24,114 ၵေႃႉ။ ၼႂ်းမိူင်းၾရင်ႇ ၵူၼ်းၸပ်းယေႃးၵႃႇတၢင်းပဵၼ် 156,480 ၵေႃႉ၊ ၵူၼ်းတၢႆၵႂႃႇမီး 20,292 ၵေႃႉ။ ၼႂ်းမိူင်းၵျႃႇမၼီႇ ၵူၼ်းၸပ်းယေႃးၵႃႇတၢင်းပဵၼ် 147,065 ၵေႃႉ၊ ၵူၼ်းဢၼ်တၢႆၵႂႃႇသမ်ႉမီး 4,862 ၵေႃႉ။ ၼႂ်းမိူင်းဢင်းၵိတ်ႉၶႃႈၼေႃႈ၊ ၼႂ်းမိူင်းဢင်းၵိတ်ႉၼႆႉ ၵူၼ်းၸပ်းယေႃးၵႃႇတၢင်းပဵၼ် 125,856 ၵေႃႉ၊ ၵူၼ်းၸိူဝ်းဢၼ်တၢႆၵႂႃႇသမ်ႉ 16,550 ၵေႃႉ။ ၼႂ်းမိူင်းတူႇရၵီႇၼႆႉ ၵူၼ်းၸပ်းယေႃးၵႃႇတၢင်းပဵၼ် 90,980 ၵေႃႉ၊ ၵူၼ်းတၢႆ 2,140 ၵေႃႉ။ ၼႂ်းမိူင်းၶႄႇ ၵူၼ်းၸပ်းယေႃးၵႃႇတၢင်းပဵၼ် 83,817 ၵေႃႉ၊ ၵူၼ်းတၢႆ 4,636 ၵေႃႉ။ ၼႂ်းမိူင်းဢီႇရၢၼ်ႇ ၵူၼ်းၸပ်းယေႃးၵႃႇတၢင်းပဵၼ် 83,505 ၵေႃႉ၊ 83,505 ၵေႃႉ၊ ၵူၼ်းတၢႆ 5,209 ၵေႃႉ။ ၼႂ်းမိူင်းရတ်ႉသျႃး ၵူၼ်းၸပ်းယေႃးၵႃႇတၢင်းပဵၼ် 47,121 ၵေႃႉ၊ ၵူၼ်းတၢႆ 405 ၵေႃႉၼႆၶႃႈၼေႃႈ။ ဢၼ်ၼႆႉ တႃႇ 10 မိူင်းၶႃႈၼေႃႈ။ တႃႇ 10 မိူင်းၼႆႉ ၵူၼ်းတီႈဢၼ်ၸပ်းယေႃးၵႃႇလႄႈ ဢၼ်တၢႆၼႆႉ ၼမ်တႄႉတႄႉၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ယွၼ်းႁႂ်ႈပီႈပီႈၼွင်ႉၼွင်ႉၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ႁႂ်ႈလွတ်ႈၽေးလွတ်ႈလၢၼ်ႇၵၼ် ၵူႈၵေႃႉၵူႈၵူၼ်းသေၵမ်းၼႆၶႃႈၼေႃႈ။ တွၼ်ႈတႃႇမိူဝ်ႈတၼ်းဝၼ်းမိူဝ်ႈၼႆႉ ၶႃႈႁဝ်းၸၢႆးသႅၼ်မွင်း တေယွၼ်းလိုဝ်ႈဝႆႉတီႈၼႆႈၵွၼ်ႇၼႆၶႃႈဢေႃႈ။ မႂ်ႇသုင်ၶႃႈ။ ယႃႇပေလိုမ်းတိတ်းတၢမ်း ၶျွင်ႈယူႇထုပ်ႉၶႃႈႁဝ်းၼႆၶႃႈၼေႃႈ။